ႁၢမ်းငၢႆး မၢႆ 6။ ၵၢင်ၼႂ်ၸဝ်ႉဝၼ်းၼိုင်ႈ မိူဝ်ႈၽွင်းၵူၼ်းၼႂ်းဝၢၼ်ႈၼႂ်းသူၼ် ၵႂႃႇႁဵတ်းၵၢၼ်ၵၼ်ယူႇၼၼ်ႉ ၸၢႆးၼေႃႇၵေႃႈ တေႃႈၼင်ႇၼၼ် မၼ်းၸၢႆးၽႃႇၽိုၼ်းဝႆႉၼမ်ၼမ်သေ ဢိၵ်ႇပႃးတင်း ဢၼ်လိူဝ်မၼ်းၼၼ်ႉ မၼ်းၸၢႆးၵေႃႈ ဝႅၵ်ႇၽိုၼ်းမႃးႁိူၼ်းယူႇယဝ်ႉ။ ၶၢဝ်းၽွင်းယၢမ်းၼၼ်ႉ ပေႃႈမၼ်းၸၢႆးၵေႃႈ မွင်းပႂ်ႉၸၢႆးၼေႃႇဝႆႉယူႇ။ မိူဝ်ႈၸၢႆးၼေႃႇမႃးထိုင် ပေႃႈမၼ်းၸင်ႇဝႃႈ တေႃႈတၼ်းယဝ်ႉၼေႃႈလုၵ်ႈဢိူၺ်း၊ ႁဝ်းၶဝ်ႈၼႂ်းဝဵင်းၵၼ်လႆႈယဝ်ႉ။ ၸၢႆးၼေႃႇတႄႉ ၸႂ်ၵူဝ်ၵေႃႈမီး ၸႂ်လီၵေႃႈပႃးယူႇ။ လိူၵ်ႈလႄႈလႄႈ ၵူၼ်းၼႂ်းဝၢၼ်ႈၶဝ်သမ်ႉ ႁူႉႁၼ်ၸွမ်းလႄႈ ၶဝ်ၸင်ႇသေႃႇပႃႇႁွင်ႉ လၢတ်ႈၼႄၵူၼ်းၼႂ်းဝၢၼ်ႈ လွင်ႈၸၢႆးၼေႃႇတေၶဝ်ႈဝဵင်းၵႂႃႇယဝ်ႉၼႆ။ လုၵ်ႈဢွၼ်ႇၵေႃႉၼိုင်ႈ ၸင်ႇယိုၼ်ႈႁေႃႇၶဝ်ႈမၼ်းၸၢႆး ပၼ်တီႈၸၢႆးၼေႃႇယူႇ။ ၸၢႆးၼေႃႇၸင်ႇဢဝ်ႁေႃႇၶဝ်ႈၼၼ်ႉၵႂႃႇၸွမ်းတၢင်း။ မိူဝ်ႈၽွင်းၸၢႆးၼေႃႇတေဢွၵ်ႇဝၢၼ်ႈၼၼ်ႉ ၵူၼ်းၼႂ်းဝၢၼ်ႈၵေႃႈ မႃးၸွမ်းသူင်ႇဢမ်ႇထၢတ်ႇဢမ်ႇဝၢႆးသေၵေႃႈ ၶဝ်လွမ်လွမ်မုင်ႈမွင်းဝႃႈ လႅဝ်းတီႈဢၼ်ၸၢႆးၼေႃႇ တေဢဝ်ၵႂႃႇၶေႉၶဵင်ႇပိူၼ်ႈၼၼ်ႉ ႁႂ်ႈပဵၼ်လႅဝ်းလီ လႅဝ်းမၢၼ်ႇ လႅဝ်းၵိုၵ်းမိူင်းသေၵမ်းၼႆ။ ၸၢႆးၼေႃႇၶဝ်ၵေႃႈလုၵ်ႈတႄႉ ပႆဢွၵ်ႇယၢၼ် ဝၢၼ်ႈႁၢမ်းငၢႆးဢွၼ်ၶႃသွင်ၵေႃႉပေႃႈလုၵ်ႈသေ ႁွတ်ႈၵႂႃႇဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ တီႈၼိုင်ႈယဝ်ႉတီႈၼိုင်ႈ ႁဵတ်းၼႆယူႇ။ ၵွပ်ႈပိူဝ်ႈမီးယိူင်းဢၢၼ်းဝႆႉလႄႈ လွင်ႈၵႂႃႇတႃႈပႆတၢင်းၵေႃႈ မိူၼ်ၼင်ႇဝႃႈမၼ်းၸမ်တင်းမိူင်းလူင်ဝႆႉ။ မိူဝ်ႈၽွင်းၶႃသွင်ပေႃႈလုၵ်ႈ ပႆဢွၵ်ႇပူၼ်ႉဝၢၼ်ႈဢွၼ်ႇဝၢၼ်ႈလူင်ယဝ်ႉ ၸင်ႇလႆႈမုင်ႈႁၼ် မိူင်းလူင်တီႈဢၼ်မၼ်းၸၢႆး တေမႃးၶေႉၶဵင်ႇလႅဝ်းလီယူႇ။ မိူဝ်ႈမၼ်းၸၢႆးမႃးထိုင်တီႈၼႃႈၽၵ်းတူမိူင်းယဝ်ႉ ပေႃႈမၼ်းၸင်ႇလၢတ်ႈလွင်ႈတၢင်း တီႈဢမၢတ်ႈၶဝ်လႄႈ ၸင်ႇလႆႈၶဝ်ႈမိူင်းမႃးယူႇယဝ်ႉ။ မိူင်းၵိုင်ၼႆႉ ပဵၼ်မိူင်းတီႈႁိူဝ်ႈႁိူင်းပိူင်းသႂ်မႃးတႄႉတႄႉဝႃႈဝႃႈ။ ၵွပ်ႈဝႃႈၼႂ်းဝဵင်းၼႆႉ မီးၵူၼ်းလၢႆၸၢဝ်းၶိူဝ်း သိုဝ်ႉပိၼ်ႇလႅၵ်ႈၶၢႆၵၼ် ဢမ်ႇထၢတ်ႇဢမ်ႇဝၢႆးသေပွၵ်ႈ။ ၶႃသွင်ၵေႃႉပေႃႈလုၵ်ႈတႄႉ ႁႃတီႈလိုဝ်ႈသဝ်း တွၼ်ႈတႃႇလိုဝ်ႈႁိူဝ်းယူႇယဝ်ႉ။ သိုပ်ႇပႂ်ႉတူၺ်းႁၢမ်းငၢႆးမၢႆ 7 ၶႃႈ။ သင်ဝႃႈဢူၺ်းၵေႃႉႁဝ်းၶဝ် ၶႂ်ႈထွမ်ႇပိုၼ်းမဵဝ်းႁိုဝ်ထႅင်ႈၼႆ ယႃႇလိုမ်းၶွမ်းမႅၼ်ႉမႃးလႆႈၶႃႈ။ ဢိၵ်ႇပႃး ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ႁႅင်း ၸုမ်းၶႆႈပိုၼ်းႁဝ်းၶႃႈ။